မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 4 လိူၼ်မေႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈ သိုၵ်း TNLA တင်ႈလၢၼ်ႇသေ ပႂ်ႉၵူတ်ႇထတ်းၵူၼ်းဢွၵ်ႇၶဝ်ႈတၢင်းၵႂႃႇမႃးလႄႈ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ လႄႈတင်းၶၢဝ်ႇငၢဝ်းငဝ်းလၢႆးၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူႁၼ်ၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ သိုၵ်း TNLA တင်ႈလၢၼ်ႇတီႈၼိူဝ်သဵၼ်ႈတၢင်း မိူင်းဝီး မိူင်းဝီး မိူင်းပေႃႈ ၸႄႈဝဵင်းၼမ်ႉၶမ်းသေ ၵူတ်ႇထတ်းၸႅတ်ႈၵူၼ်းမိူင်းၸိူဝ်းဢွၵ်ႇၶဝ်ႈတၢင်းၵႂႃႇမႃးလႄႈ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ တင်ႈတႄႇႁူဝ်လိူၼ်ဢေႇပရႄႇ 2022 မႃးၼႆႉ သိုၵ်းပလွင် TNLA ဢဝ်လွင်ႈတၢင်းဝႃႈ တႃႇတေတီႉၺွပ်းလႆႈၽူႈလၵ်ႉၵူၼ်းၸူၼ်ၼႆသေၵေႃႈ တင်ႈလၢၼ်ႇတီႈၼိူဝ်သဵၼ်ႈတၢင်း မိူင်းဝီး မိူင်းပေႃႈသေ ပႂ်ႉၵူတ်ႇထတ်း လွၵ်ႇငိူတ်ႈတဵၵ်းယွၼ်းငိုၼ်းၵူၼ်းမိူင်းၸိူဝ်းဢွၵ်ႇၶဝ်ႈတၢင်းၵႂႃႇမႃးဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးၼႆႉ ၸုမ်းသိုၵ်းမၢၼ်ႈမီးလွင်ႈတင်ႈလၢၼ်ႇလၢႆလၢႆ ၸႄႈဝဵင်းတီႈၼႂ်းမိူင်းတႆးသေ ပႂ်ႉၵူတ်ႇထတ်းလူတ်ႉၵႃးၵူၼ်းမိူင်းၸိူဝ်းဢွၵ်ႇၶဝ်ႈတၢင်းၵႂႃႇမႃးသေဢမ်ႇၵႃး လွၵ်ႇငိူတ်ႈတဵၵ်းယွၼ်းငိုၼ်းပႃးလႄႈ ၵူၼ်းမိူင်းသမ်ႉပေႃးထူပ်းလွင်ႈယၢပ်ႇၽိုတ်ႇဝႆႉယူႇယဝ်ႉ။ သိုၵ်းပလွင် TNLA သမ်ႉ ၶိုၼ်းႁဵတ်းမိူၼ်ၼင်ႇလၢႆးႁဵတ်းသၢင်ႈသိုၵ်းမၢၼ်ႈသေ တင်ႈလၢၼ်ႇပႂ်ႉၵူတ်ႇထတ်းၸႅတ်ႈၵူၼ်းမိူင်းၸိူဝ်းၵႂႃႇမႃးထႅင်ႈလႄႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇလိူဝ်ၵဝ်ႇဝႃႈၼႆ။ သိုၵ်းပလွင် TNLA ၼႆႉ ၵႆႉတဵၵ်းၵဵပ်းၶွၼ်ႇၵူၼ်းမိူင်းၼႂ်းၸႄႈဝဵင်းၼမ်ႉၶမ်း လႄႈ ၸႄႈဝဵင်းမူႇၸေႊ လႄႈ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ပေႃးၵူၼ်းမိူင်းဢမ်ႇသႂ်ႇပၼ်ၶွၼ်ႇ ၶဝ်သမ်ႉတီႉၺွပ်းၵူၼ်းမိူင်း လွၵ်ႇငိူတ်ႈၵူၼ်းမိူင်း ထိုင်သၢႆၸႂ်ၸိူဝ်းၼႆႉၼႆယဝ်ႉ။ မိူဝ်ႈဝၼ်းထီႉ 4 လိူၼ်ၾႅပ်ႇဝႃႇရီႇ ပီ 2022 ပူၼ်ႉမႃးၼၼ်ႉၵေႃႈ ၸုမ်းသိုၵ်း TNLA ၶဝ်ႈတဝ်ၼႂ်းဝဵင်းၼမ်ႉၶမ်းသေ ဢဝ်ဝႂ်ၵဵပ်းၶွၼ်ႇၸႅၵ်ႇပၼ် တီႈၼႂ်းၵၢတ်ႇၵူႈလၢၼ်ႉ။ သိုၵ်းမၢၼ်ႈဢၼ်မီးတီႈဝဵင်းၼမ်ႉၶမ်းသမ်ႉ ဢမ်ႇႁၼ်တူင်ႉၼိုင်ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းသင်သေ လွင်ႈပွႆႇႁႂ်ႈသိုၵ်း TNLA ၶဝ်ႈတဝ်ၼႂ်းဝဵင်းၼမ်ႉၶမ်းလွတ်ႈလႅဝ်းၼႆယဝ်ႉ။ ၸုမ်းသိုၵ်း SSPP ဢထမ်ႇမတဵၵ်းယွၼ်းငိုၼ်းၵူၼ်းမိူင်းလႄႈ ႁွင်ႉၵူၼ်းမိူင်းႁဵတ်းပၢင်ၵုမ်။ ဝၼ်းထီႉ 1 လိူၼ်မေႇ ပီ 2022 လိူၼ် 6 မႂ်ႇ 2 ၶမ်ႈ ပီတႆး 2116 ၼီႈၼၼ်ႉ ၸုမ်းသိုၵ်း SSPP ဢၼ်ၸဝ်ႈမွင်ႇၸိင်ႇဢွၼ်ႁူဝ်ၼၼ်ႉ ဢဝ်ၶေႃႈၵႂၢမ်းဝႃႈ မႄးႁဵတ်းသဵၼ်ႈတၢင်းတႃႈသၢႆတၢင်းသေ ၵႂႃႇဢထမ်ႇမတဵၵ်းယွၼ်းငိုၼ်းၵူၼ်းမိူင်း တီႈၼႂ်းဢိူင်ႇၼႃးသၢႆး ဢိူင်ႇဝၢၼ်ႈၸၢမ် မိူင်းမူႉ ၸႄႈဝဵင်းၼမ်ႉတူႈ မိူင်းတႆးပွတ်းႁွင်ႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၸုမ်းသိုၵ်း SSPP ဢၼ်ၸဝ်ႈမွင်ႇၸိင်ႇဢွၼ်ႁူဝ်သေ ဢထမ်ႇမတဵၵ်းၵဵပ်းယွၼ်းငိုၼ်းၵူၼ်းမိူင်းၼၼ်ႉ ၼိုင်ႈႁိူၼ်းလႂ် လႆႈသႂ်ႇငိုၼ်းၵႃႈမၢၵ်ႇႁိၼ် 4,500 ပျႃး၊ ၵႃႈသၢႆး 4,500 ပျႃး၊ ႁူမ်ႈ 9,000 ပျႃး။ လိူဝ်ၼၼ်ႉဢမ်ႇၵႃး ၸုမ်းသိုၵ်း SSPP ၶဝ်ယင်းပၢႆတဵၵ်းယွၼ်းၶဝ်ႈသၢၼ်ၵူၼ်းမိူင်း ၼိုင်ႈႁိူၼ်းလႂ်ႁူၵ်းၶႂၢႆးလႄႈ ၶဝ်ပၢႆတဵၵ်းၶၼ်းၵူၼ်းမိူင်း ၼိုင်ႈႁိူၼ်းၼိုင်ႈၵေႃႉ ၵႂႃႇႁဵတ်းၶူဝ်သဵၼ်ႈတၢင်းၼမ်ႉ တေႃႇထိုင်ဝၢၼ်ႈၼႃးတႃႇၶူဝ် 17 လင်ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်မေႇ ပီ 2022 ယၢမ်းၵၢင်ၼႂ်ၸဝ်ႉ 7 မူင်း ၸုမ်းသိုၵ်း SSPP ဢၼ်ၸဝ်ႈပၢၼ်းဢွင်ႇဢွၼ်ႁူဝ်ၼၼ်ႉ တဵၵ်းႁွင်ႉၵူၼ်းမိူင်း တီႈၼႂ်းဝၢၼ်ႈဢုမ်မူႉ ဢိူင်ႇဢုမ်မူႉ ၸႄႈဝဵင်းသီႇပေႃႉ ႁဵတ်းပၢင်ၵုမ် တေႃႇထိုင်ယၢမ်းတၢမ်းၶမ်ႈ 3 မူင်းလႄႈ တီႈပၢင်ၵုမ်ၼၼ်ႉ ၶဝ်လၢတ်ႈၵႂႃႇဝႃႈ ၼိုင်ႈ ၸၢၵ်ႈထႆသူၼ် ၸၢၵ်ႈထႆၼႃးလႄႈ ၵႃးသွင်ၵလွင်း ၼိုင်ႈလမ်းလႂ် တေလႆႈသႂ်ႇၶွၼ်ႇ 150,000 ပျႃး၊ သွင် ထူဝ်ႇလူင်လႄႈ ၶူၵ်ႉၸၢၵ်ႈတမ်ၶဝ်ႈ 100,000 ပျႃး၊ သၢမ် တဵၵ်းၸႂ်ႉႁႂ်ႈၵူၼ်းမိူင်းသိုဝ်ႉၶဝ်ႈၵၢပ်ႇပၼ်ၶဝ်၊ သီႇ ၶဝ်ႈၵၢပ်ႇၵူၼ်းမိူင်းၼၼ်ႉ ပေႃးၶၢႆဢွၵ်ႇတၢင်းၼွၵ်ႈ ၶၢႆပၼ်ပွႆးၸႃး တေလႆႈသၢင်းၶွၼ်ႇ၊ ၸဝ်ႈၶဝ်ႈၵၢပ်ႇၵေႃႈ တေလႆႈသၢင်းၶွၼ်ႇ ၵူၺ်းၵႃႈ သင်ၶၢႆပၼ်ၸုမ်းၶဝ်ၼႆ တေဢမ်ႇမီးၶွၼ်ႇသေ ငိုၼ်းၵႃႈၸၢၵ်ႈထႆၼႃးလႄႈ ထူဝ်ႇၵႃးၼၼ်ႉ ဢမ်ႇၸႂ်ႈၵဵပ်းၶွၼ်ႇ ဝႃႈၼႆသေ ၶဝ်ဢဝ်ၶေႃႈၵႂၢမ်းဝႃႈ ပဵၼ်ငိုၼ်းတႃႇလူႇတႃႇႁဵတ်းသဵၼ်ႈတႃႈသၢႆတၢင်းၵူၺ်း ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ၶိူင်ႈၵွင်ႈၵၢင်ႇၶႄႇ တိူဝ်းၶွၵ်ႈလွၵ်းၵၢတ်ႇလုမ်ႈၾႃႉၼမ်မႃး။ ႁႅင်းၶိူင်ႈၵွင်ႈၵၢင်ႇ ၼမ်ႉၵတ်ႉယၼ်ႇသုင်ၶွင်ၶႄႇၼၼ်ႉ တိူဝ်းၶွၵ်ႈလွၵ်းၵၢတ်ႇလုမ်ႈၾႃႉၼမ်မႃးယဝ်ႉ။ ဢမ်ႇႁိုင်သင်ၼႆႉ မိူင်းသီးပီးယႃး ပိုတ်ႇဢွၵ်ႇၼႄဝႃႈ ၶူင်သၢင်ႈပိုတ်းယိုဝ်းမၢၵ်ႇမီႈသၢႆးၶွင်ၶႄႇ ဢၼ်လူင်ပွင်ၸိုင်ႈၶႄႇၼႄဝႃႈ ၵႃႈၶၼ်ဢမ်ႇသုင်လႄႈ မီးၼမ်ႉၵတ်ႉၶိုတ်းၸၼ်ႉ တႅၵ်ႈလႆႈၶူင်သၢင်ႈပိုတ်းယိုဝ်းမၢၵ်ႇမီႈသၢႆးၶွင်ဢမေႇရိၵၼ်ႇၼၼ်ႉလႆႈၼႆယဝ်ႉ။ သိုဝ်ႇၶၢဝ်ႇ AP လၢႆးငၢၼ်း ဢၼ်ၸွမ်ၸိုင်ႈသိူဝ်းပီးယႃး လၢတ်ႈၼၼ်ႉဝႃႈ လွင်ႈလၢႆးၸတ်းႁႃၶူင်သၢင်ႈမၢၵ်ႇမီႈသၢႆးၶွင်ၶႄႇ ႁူမ်ႈပႃးၶိူင်ႈၵွင်ႈၵၢင်ႇၽၢႆႇသိုၵ်း တၢင်ႇလွင်ႈၼၼ်ႉ ဢမ်ႇလႆႈပဵၼ်တႃႇၼႄႁႂ်ႈႁၼ်ၵၢၼ်ပူၼ်ႉပႅၼ်တေႃႇတၢင်ႇမိူင်း၊ ၵူၺ်းၵႃႈ ပဵၼ်လွင်ႈၶတ်းၸႂ်ၵႅတ်ႇၶႄၵၢၼ်တိုၵ်းတေႃးမိူင်း ဢၼ်ဢမ်ႇႁၼ်လီတေႃႇသိူဝ်းပီးယႃးၼၼ်ႉၵူၺ်းဝႃႈၼႆ။ ၼႂ်းလိူၼ်ဢေႇပရႄႇ 2022 ပူၼ်ႉမႃးၼၼ်ႉ လူင်ပွင်ၸိုင်ႈၶႄႇ သူင်ႇႁိူဝ်းမိၼ် Y-20 သႅၼ်းယႂ်ႇ လၢႆလမ်း တေႃႉတၢင်ႇၶိူင်ႈၵွင်ႈၵၢင်ႇ ၵပ်းတေႃႇ ၶူင်သၢင်ႈပိုတ်းယိုဝ်း မၢၵ်ႇမီႇသၢႆႇသႅၼ်း FK3 တီႈၼႂ်းမိူင်းသိူဝ်ႇပီႇယႃႇၼၼ်ႉၼႆယဝ်ႉ။ ၶူင်သၢင်ႈပိုတ်းယိုဝ်း မၢၵ်ႇမီႇသၢႆႇ FK3 ၼႆႉ ပဵၼ်မဵဝ်းလဵဝ်ၵၼ်တင်း HQ-22 ၼႆယူႇ။ ၵူၺ်းၵႃႈ ပဵၼ်မဵဝ်းတေႃႉသူင်ႇၶၢႆၼွၵ်ႈမိူင်းဝႆႉပိူင်လူင်လႄႈ ပဵၼ်မဵဝ်းဢၼ်ၸႅၵ်ႇပဵၼ်ပွတ်းပဵၼ်တွၼ်ႈလႆႈၼႆသေ လွင်ႈတေႃႉသူင်ႇၶူင်သၢင်ႈပိုတ်းယိုဝ်း မၢၵ်ႇမီႇသၢႆႇ ၵႂႃႇမိူင်းသိူဝ်ႇပီႇယႃႇၼၼ်ႉ လႆႈဝႃႈပဵၼ်လွင်ႈတူင်ႉၼိုင်တေႃႉသူင်ႇႁႅင်းၶိူင်ႈၵွင်ႈၵၢင်ႇ ဢွၵ်ႇတၢင်းၼွၵ်ႈမိူင်း ဢၼ်ယိင်ႈယႂ်ႇလိူဝ်ပိူၼ်ႈ တွၼ်ႈတႃႇၶႄႇၵေႃႈဝႃႈလႆႈယူႇ။ ၽူႈလူင်ႉလႅၼ်ႇၽၢႆႇသိုၵ်း ဢၼ်လႆႈႁၼ်လွင်ႈၶူင်သၢင်ႈဢွၵ်ႇမႃး ၶူင်သၢင်ႈပိုတ်းယိုဝ်း မၢၵ်ႇမီႇသၢႆႇ FK3 ၶွင်ၶႄႇၼႆႉဝႃႈ မၼ်းၵိုင်ႇတၢၼ်ႇတႃႇတေၸႂ်ႉတိုဝ်းၵၢၼ်လႆႈလီလႄႈ ပဵၼ်လၢႆးယိုဝ်းၸိူၼ်းဝႆႉ ဢမ်ႇၸႂ်ႈယိုဝ်းသိုဝ်ႈသေ လူတ်းယွမ်းႁႅင်းသူင်ႇလႆႈၼမ်လႄႈ ယိုဝ်းလႆႈၵႆၼႆယဝ်ႉ။ ၶူင်သၢင်ႈပိုတ်းယိုဝ်း မၢၵ်ႇမီႇသၢႆႇသႅၼ်းၼႆႉ တိုဝ်ႉတၢင်းယိုဝ်းပဝ်ႉမၢႆလႆႈမႅၼ်ႈယမ်သုင် ယိုဝ်းလႆႈတၢင်းၸမ်လႄႈတၢင်းၵႆသေ ယိုဝ်းၵႆလႆႈၼႂ်းၵႄႈၵၢင် 5 ထိုင် 100 ၵီႇလူဝ်ႇမီႇတႃႇ ယိုဝ်းလႆႈသုင် 50 မီႇတႃႇ တေႃႇထိုင် 27 ၵီႇလူဝ်ႇမီႇတႃႇလႄႈ ၽူႈလူင်ႉလႅၼ်ႇၶႄႇၶဝ်ၵေႃႈ တူၺ်းႁၼ်ဝႃႈ မီးၼမ်ႉၵတ်ႉပဵင်းၵၼ်တင်း ၶူင်သၢင်ႈပိုတ်းယိုဝ်း မၢၵ်ႇမီႇသၢႆႇ ၽႃႇရီႇယတ်ႉ ၶွင်ဢမေႇရိၵၢၼ်ႇၼၼ်ႉလႆႈၼႆယဝ်ႉ။ သိုဝ်ႇၶၢဝ်ႇ AP လၢႆးငၢၼ်းဝႃႈ လွင်ႈၸတ်းႁႃၶူင်သၢင်ႈပိုတ်းယိုဝ်း မၢၵ်ႇမီႇသၢႆႇ ပၼ်သိူဝ်ႇပီႇယႃႇၼႆႉ ႁဵတ်းႁႂ်ႈဝၢၼ်ႈမိူင်းဝၼ်းတူၵ်းၶဝ် မီးလွင်ႈမႆႈၸႂ်မႃးလႄႈ မိူင်းႁိမ်းႁွမ်းသိူဝ်ႇပီႇယႃႇၸိူဝ်းၼၼ်ႉၵေႃႈ တူၺ်းဝႃႈတေႁဵတ်းႁႂ်ႈ လွင်ႈၵတ်းယဵၼ်ၼိမ်သဝ်း ၼႂ်းပွတ်းတွၼ်ႈၼၼ်ႉ သၼ်ႇၶွၼ်းလႆႈလႄႈ သမ်ႉပဵၼ်မိူင်းဢွၼ်တၢင်းသုတ်း ၼႂ်းယူးရူပ်ႉ ဢၼ်သိုဝ်ႉၶိူင်ႈၵွင်ႈၵၢင်ႇၶႄႇၼၼ်ႉၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းၸုမ်း ႁူႉႁၵ်ႉႁူႉၽွမ်ႉ ၸွႆႈထႅမ်တပ်ႉသိုၵ်းၸိုင်ႈတႆး RCSS/SSA သေ ၽၢၵ်ႇၵႂၢမ်းပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် ယွၼ်ႉဢၼ်ႁႂ်ႈလႆႈပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ် ၵေႃႉသိုၵ်းၵေႃႉႁၢၼ်ၶဝ်ၼႆသေ ၸုမ်းႁူႉႁၵ်ႉႁူႉၽွမ်ႉ ပီႈၼွင်ႉထုင်ႉမၢဝ်း လႆႈဢဝ်ၶွင်ၵိၼ်ယမ်ႉလႄႈ ငိုၼ်းတွင်း ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်း တီႈၼိုင်ႈဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်မေႇ ပီ 2022 လိူၼ် 6 မႂ်ႇ 3 ၶမ်ႈ ပီတႆးသွၼ် 116 ၼီႈၼႆႉ ၸုမ်းႁူႉႁၵ်ႉႁူႉၽွမ်ႉ ပီႈၼွင်ႉထုင်ႉမၢဝ်း လႆႈသိုဝ်ႉဢဝ်ၶွင်ၵိၼ်ယမ်ႉ မိူၼ်ၼင်ႇ မၢၵ်ႇၶိူဝ်သူမ်ႈ ၽၵ်းမီႇလႅင် ၼမ်ႉမၼ်းၵိၼ် ၶဝ်ႈသွႆး မႃႇမႃႉ ဢိၵ်ႇတင်း ၶွင်ၵိၼ်ယမ်ႉ ထႅင်ႈလၢႆလၢႆလွင်ႈ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 100,000 ပျႃးလႄႈ ႁူမ်ႈဢဝ်ပႃးတူဝ်ငိုၼ်း 150,000 ပျႃးသေ ၵႂႃႇၸွႆႈထႅမ် ဢၢပ်ႈဝႆႉပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းမူႇၸေႊ ပုၼ်ႈတႃႇႁႂ်ႈသိုပ်ႇသူင်ႇပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းဝႃႈၼႆ။ ၵဵဝ်ႇလူၺ်ႈလွင်ႈၸုမ်းႁူႉႁၵ်ႉႁူႉၽွမ်ႉ ပီႈၼွင်ႉထုင်ႉမၢဝ်း လႆႈၸွႆႈထႅမ်မႃးၼႆႉ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းမူႇၸေႊ ပဵၼ်ဢၼ်လႆႈႁပ်ႉယဝ်ႉတူဝ်ႈလီငၢမ်းသေ ၶိုၼ်းသိုပ်ႇသူင်ႇပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ယဝ်ႉတူဝ်ႈလီငၢမ်းယဝ်ႉဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Tai Freedom သေ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း Subscribe ဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း Subscribe ဝႆႉပၼ်ႁႅင်းၸႂ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။